လိူၵ်ႈတူၺ်းၼေႃႈ ၶႂ်ႈတူၺ်းၽၢႆႇလႂ် ၶႂ်ႈတူၺ်းဢီႈသင် မီးၵူႈမဵဝ်းၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈတၢင်းၵျိူၵ်ႈသူင်ဝႃႇသၼႃႇႁဝ်းၶႃႈၵႂႃႇယၢမ်းလႂ်ၼႃႇ။ ႁႂ်ႈတိုၵ်းသူၼ်းမႃးပၼ်ႁႅင်းႁဝ်းလႄႈၼႆၵေႃႈ ႁဝ်းၶႃႈဢမ်ႇၸၢင်ႈဝႃႈၼၼ်ႉၶႃႈၼေႃႈ။ ယူႇတီႈဝႃႇသၼႃႇႁဝ်းၸွင်ႇမိူၼ်ၵၼ် ၼႆၼၼ်ႉၵူၺ်း ပေႃးမိူၼ်ၵၼ်ၵေႃႈ မႃးပၼ်ႁႅင်းၵၼ်ၼၼ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေၶိုၼ်းသိုပ်ႇဢွၼ်ဢဝ်ပီႈၼွင်ႉၶဝ် ၵႂႃႇတူၺ်းထႅင်ႈတၢင်းပၢင်တိုၵ်း ယူႇၶရဵၼ်းလႄႈရတ်ႉသျႃး ဢၼ်ၼၼ်ႉၵေႃႈပဵၼ်လွင်ႈယႂ်ႇၶႃႈၼေႃႈ။ ဢၼ်ၼၼ်ႉၵေႃႈတေပဵၼ်ပၢင်တိုၵ်းဢၼ်ယႂ်ႇဝႆႉၼႃႇ။ ဝၢႆးသေ ယူႇၶရဵၼ်းၼႆႉ ဢဝ်တရူၼ်းၼေႃႈ တရူၼ်းၼႆႉတေမီးယူႇ 170 လမ်း ႁၢင်ႈႁႅၼ်းဝႆႉၼႆႉ 1 ပီပၢႆ 3 လိူၼ်ၼေႃႈ 1 ပီပၢႆ 3 လိူၼ် ၵႂႃႇႁၢင်ႈႁႅၼ်းဝႆႉၼႂ်းမိူင်းရတ်ႉသျႃး။ တရူၼ်းၼႆႉ ဢမ်ႇၸႂ်ႈၵူၼ်းႁေႃႈ ဢမ်ႇၸႂ်ႈၵူၼ်းบังคับ ၵူၺ်းၵႃႈမၼ်းပဵၼ် AI ၼေႃႈ ပဵၼ် AI ၵူၼ်းသင်ႇၵၢၼ်လႆႈၸႂ်ႉ ၵူၼ်းသင်ႇၵၢၼ်ၼႆႉသင်ႇတီႈ AI ၼေႃႈ AI ၼႆႉသမ်ႉပဵၼ်ၵူၼ်းၵေႃႉႁဵတ်းၵၢၼ်ၼေႃႈ ယဝ်ႉၵေႃႈ AI ၼႆႉသမ်ႉ မၼ်းႁူႉဝႃႈ ၽၢႆႇၵူၼ်းၼႆႉၵေႃႈဝႃႈၼေႃႈ ဢဝ်သၼ်ယၢၼ်ႇၼႅတ်ႉၼၼ်ႉၶႃႈၼေႃႈ သၼ်ယၢၼ်ႇလၢဝ်ထဵမ်ၼၼ်ႉၶႃႈၼေႃႈ ႁႅင်းၼႅတ်ႉ ႁႅင်းလၢဝ်ထဵမ်ၼၼ်ႉ မႃးသိူမ်ႈတေႃႇၵၼ်တင်းတရူၼ်း ဢၼ်ၶဝ်ႁဵတ်းၵႂႃႇၼၼ်ႉၼေႃႈ။ ယဝ်ႉၵေႃႈ ၶဝ်တိတ်းတိတ်းၼႆႉ ၶဝ်တၢင်ႇၵႃးၵၼ်ၼႃႇ တၢင်ႇၵႃးၼႆႉ တေပဵၼ်ၵႃးမွၵ်ႈႁူၵ်းမၢၵ်ႇၼေႃႈ ၵႃးႁူၵ်းမၢၵ်ႇ ယဝ်ႉၵေႃႈ တေပဵၼ် ပိူၼ်ႈထႆးၶဝ်ႁွင်ႉဝႃႈ လူတ်ႉတူႈၶွၼ်ႇထဵၼ်ႇၼိူဝ်ႇၼၼ်ႉၶႃႈၼေႃႈ ပိူၼ်ႈထႆးၶဝ်ၼေႃႈ ဢၼ်သႂ်ႇလပ်းသိင်ႇၽိုတ်ႉၽိုတ်ႉဢွၵ်ႇၼႆႉ မီးၽၵ်းတူ မီးသၢႆမဵဝ်း ပိုတ်ႇလႆႈတင်းလင်မၼ်းၵူၺ်းၼၼ်ႉၶႃႈၼေႃႈ။ မိူၼ်ၸိူင်ႉထႆးၶဝ်ၵေႃႈ လႆႈဢဝ်တၢင်ႇၼမ်ႉၶႅင်ၼႆႉ ဢဝ်တၢင်ႇၽၵ်းယိူဝ်ႈၼၢင်းၶဵဝ်ၼႆႉ ယႃႇပေႁႂ်ႈမၼ်းသင်ၼၼ်ႉၶႃႈၼေႃႈ ယႃႇပေႁႂ်ႈမၼ်းႁူဝ်ႈမၼ်းမီးႁူးဢႃႈ။ ၼၼ်ႉမၼ်းပဵၼ်လူတ်ႉတူႈၶွၼ်ႇထဵၼ်ႇၼိူဝ်ႇၼႆႉ ဢၼ်တီႈၵမ်ႇပူးၶျႃး တီႈယူႇၶရဵၼ်းၶဝ်ႁဵတ်းၶႃႈၼႃႈ။ ၵမ်းၼႆႉဢဝ်ၵႂႃႇၼႆႉ ႁၢင်ႈႁႅၼ်းၼႆႉ ၶၢဝ်းတၢင်းပီပၢႆ 3 လိူၼ်ၼၼ်ႉၼႆႉ ဢဝ်ၵႂႃႇဝၢင်း ႁၢင်ႈႁႅၼ်းဝႆႉမူတ်းဢႃႈ။ ၵမ်းၼႆႉ ပေႃးဝႃႈၶဝ်ႁူႉဝႃႈ ၶိူင်ႈမိၼ်ရတ်ႉသျႃး ယူႇတီႈၼၼ်ႈတီႈၼႆႈၼႆၵေႃႈ ၶဝ်ၵေႃႈႁေႃႈမႃးၼၼ်ႉၶႃႈၼေႃႈ။ ႁေႃႈၵႂႃႇလွႆးလွႆး ယဝ်ႉၵေႃႈ ပွႆႇမႃးၵမ်းလမ်းသွင်လမ်း ၵမ်းသွင်သၢမ်လမ်း ၵမ်းသီႇလမ်း ဢၢႆႈတရူၼ်းၼႆႉ ၽၵ်းတူမၼ်းၵေႃႈ ပိုတ်ႇဢွၵ်ႇႁင်းၵူၺ်းမၼ်းၶႃႈၼေႃႈ။ ၵမ်းၼႆႉ တရူၼ်းၼႆႉၵေႃႈ ဢွၵ်ႇမႃး မိၼ်ဢွၵ်ႇမႃး ၵမ်းႁႃႈတူဝ် ႁူၵ်းတူဝ် 10 တူဝ် ပႅတ်ႇတူဝ် ႁဵတ်းၼႆ ပွႆႇသႂ်ႇယိူင်း သႂ်ႇယိူင်းသႂ်ႇၶႃႈၼႃႈ။ ၼၼ်ႉမၼ်းပဵၼ် AI ၶႃႈၼေႃႈ၊ AI ဝၢင်းၽႅၼ်ၶႃႈၼႃႈ။ ဢၼ်ၼႆႉ ႁဵတ်းႁႂ်ႈရတ်ႉသျႃးၶဝ် လႆႈသုမ်းၶိူင်ႈမိၼ်တိုၵ်းၶဝ်ၼၼ်ႉ 41 လမ်းၼေႃႈ၊ ႁွင်ႉဝႃႈ 41 လမ်းၶႃႈၼေႃႈ။ တီႈၼၼ်ႈၼၼ်ႉ သုမ်းၵႂႃႇ ရတ်ႉသျႃးၼႆႉ ၸႂ်လမ်ၼႃႇ ၽိတ်းၸႂ်ၼႃႇၶႃႈၼေႃႈ။ ဝၢႆးသေ ယူႇၶရဵၼ်းၶဝ်ႁဵတ်းၼၼ်ယဝ်ႉၼႆ ဢၼ်ပဵၼ်ပရထႃးၼႃးထိပေႃးတီး ၸႄႇလႅၼ်ႇသၵီးၵေႃႈ မၼ်းသမ်ႉဢွၵ်ႇမႃးလၢတ်ႈဝႃႈ ဢၼ်ၼႆႉပဵၼ်ၽွၼ်းငၢၼ်းၼေႃႈ၊ ပဵၼ်ၼႃႈၵၢၼ်ဢၼ်ႁဝ်းဝၢင်းၽႅၼ်မႃး 1 ပီပၢႆ 3 လိူၼ်ယဝ်ႉ။ ႁဝ်းမီးႁႅင်း ႁဝ်းမီးပိင်ႇၺႃႇ တႃႇတေတေႃႇသူႈရတ်ႉသျႃး။ ဢၼ်တီႈဝၢင်းၽႅၼ်ႁဵတ်းႁႂ်ႈလႆႈပဵၼ်ၼႆႉၵေႃႈ ပဵၼ်တူဝ်ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ၵေႃႉဝၢင်းၽႅၼ် ၵေႃႉၵမ်းၵပ်းၵမ်းလဵဝ်ၶႃႈၼေႃႈ။ မိူၼ်ၸိူင်ႉဝႃႈ ၶၵ်ႉတွၼ်ႈတေလႆႈႁဵတ်းၸိူင်ႉႁိုဝ် တေလႆႈဝၢင်းၽႅၼ်ၸိူင်ႉႁိုဝ် တေႁဵတ်းၸိူင်ႉၼႆ ပဵၼ်ပရထႃးၼႃးထိပေႃးတီး ၸႄႇလႅၼ်ႇသၵီး ဝၢင်းၽႅၼ်မူတ်းၼႆဝႃႈ မၼ်းႁပ်ႉၵေႃႉလဵဝ်မၼ်းၶႃႈၼႃႈ။ မၼ်းဢွၵ်ႇမႃးပိုၼ်ၽၢဝ်ႇ ပေႃးဝႃႈမႃးယဵပ်ႇၼႃႈပူႇတိၼ်ႇၼၼ်ႉၶႃႈၼေႃႈ။ ပူႇတိၼ်ႇၼႆႉ ၸႂ်လမ်ထူၼ်ႈၶႃႈၼႃႈ၊ ၸႂ်လမ်ထူၼ်ႈပႆႇၸၢင်ႈႁိုဝ် သုမ်းၵေႃႈသုမ်းၼႃႇမႃး ပေႃးမႃးတႅၵ်ႈပဵၼ်ငိုၼ်းၵေႃႈ မၼ်းတေတူၵ်းယူႇမွၵ်ႈ တေတူၵ်းယူႇငိုၼ်းတေႃႇလႃႇၶႃႈၼေႃႈ 7000 လၢၼ်ႉတေႃႇလႃႇၼႃႈ ဢၼ်လႆႈသုမ်းၵႂႃႇၼႆႉၼႃႈ။ ၶၢဝ်းတၢင်းၸူဝ်ႈဝၼ်းၸူဝ်ႈၶိုၼ်းၵူၺ်း ၼႆႉတူၵ်း သဵင်ႈငိုၼ်းၵႂႃႇ 7000 လၢၼ်ႉတေႃႇလႃႇၶႃႈၼေႃႈ။ ပေႃးဝႃႈၼပ်ႉပဵၼ်ငိုၼ်းထႆးၵေႃႈ လၢႆသႅၼ်လၢၼ်ႉၶႃႈၼႃႈ။ ၵမ်းၼႆႉ ႁဵတ်းၼၼ်ယဝ်ႉၼႆ သုမ်းၼမ်ၼႃႇ ၽိတ်းၸႂ်ၼႃႈ ၽိတ်းၸႂ် တေၶိုၼ်းတွပ်ႇတႅၼ်းၶိုၼ်း။ ၵမ်းၼႆႉ ပႆႇတၼ်းမႃးတွပ်ႇတႅၼ်း ယူႇၶရဵၼ်းသမ်ႉၶိုၼ်းဝၢင်းထႅင်ႈၼႃႈ တရူၼ်းလမ်ၼမ်ႉၼႃႈ တရူၼ်းလမ်ၼမ်ႉ ႁေႃႈၵႂႃႇတႂ်ႈၼမ်ႉပၢင်ႇလၢႆႇၼၼ်ႉၶႃႈၼေႃႈ၊ တီႈၼမ်ႉပၢင်ႇလၢႆႇ တီႈထလေး ႁွင်ႉဝႃႈပၢင်ႇလၢႆႇ ၶဝ်ႁွင်ႉဝႃႈပၢင်ႇလၢႆႇလႅင်ၶႃႈၼေႃႈ တီႈၼႆႈၼႆႉၼေႃႈ။ ၶဝ်ႁေႃႈၵႂႃႇဝၢင်းၽႅၼ်ဝႆႉၼႃႈ၊ ဢဝ်တရူၼ်းၼႆႉလမ်ၵႂႃႇတႂ်ႈၼမ်ႉ တၢင်းလမ်လိုၵ်ႉၵေႃႈ လၢႆသိပ်းမဵတ်ႉၶႃႈၼေႃႈ လၢႆသိပ်းဝၢႆးၼႃႈ၊ ဢဝ်လမ်လူင်းၵႂႃႇတႂ်ႈပိုၼ်ႉၼမ်ႉၶႃႈၼႃႈ။ ယဝ်ႉၵေႃႈ ပေႃးထိုင်ၵႂႃႇတီႈသၽၢၼ်း ၶဝ်ဝႃႈသၽၢၼ်းၶိူတ်ႉၼႃႈၶႃႈၼေႃႈ ၶူဝ်ၼေႃႈ ၶူဝ်ၶၢမ်ႈမႄႈၼမ်ႉၶႂၢႆးမေးၼၼ်ႉၶႃႈၼေႃႈ လုၵ်ႉၵႂႃႇတီႈရတ်ႉသျႃး တေၶဝ်ႈမႃးၼႂ်းရတ်ႉၶႂၢႆးမေး၊ ရတ်ႉၶႂၢႆးမေးၼႆႉပဵၼ်ၶွင်ရတ်ႉသျႃး ဢေႃႈ ရတ်ႉၶႂၢႆးမေးၼႆႉပဵၼ်ၶွင်ယူႇၶရဵၼ်း ၵူၺ်းၵႃႈရတ်ႉသျႃးမႃးယိုတ်း။ တီႈၼႆႈၼႆႉ မၼ်းပဵၼ်သဵၼ်ႈတၢင်းတေႃႉတၢင်ႇမၢၵ်ႇမိုဝ်းၸိုၼ်းယၢမ်း ၶဝ်ႈၼမ်ႉတၢင်းၵိၼ်ႁႅင်းသိုၵ်း တီႈၼႆႈၼႆႉ ယူႇၶရဵၼ်းၼႆႉ မၢင်မႃးၼႆႉ သၢမ်ပွၵ်ႈဢႃႈ၊ ပွၵ်ႈၼႆႉပဵၼ်ပွၵ်ႈထီႉသၢမ်ၶႃႈၼေႃႈ။ ဝၢႆးသေဝၢင်း ဢဝ်တရူၼ်းယိုဝ်းသႂ်ႇၵႂၢင်ႈၶိူင်ႈမိၼ် ယိုဝ်းသႂ်ႇၶိူင်ႈမိၼ်ယဝ်ႉၼႆႉ မႃးဢဝ်တရူၼ်းၼႆႉ ႁႆႈပႅတ်ႈသၽၢၼ်းၶိူတ်ႉၼၼ်ႉၼေႃႈ ၶူဝ်ၶိူတ်ႉၼၼ်ႉၶႃႈၼႃႈ။ သၽၢၼ်းၼႆႉ ပဵၼ်ၵႂၢမ်းထႆးၶႃႈၼေႃႈ။ တႆးႁွင်ႉဝႃႈ ၶူဝ်ၶၢမ်ႈၼမ်ႉၼေႃႈ ၶူဝ်ၶၢမ်ႈၼမ်ႉ ၸိုဝ်ႈႁွင်ႉဝႃႈ ၶူဝ်ၶိူတ်ႉၼႆၶႃႈၼေႃႈ။ တီႈၼႆႈၼႆႉၵေႃႈ လႅဝ်ၵႂႃႇၼေႃႈ ၵူၺ်းၵႃႈ လႅဝ်မူတ်းၵေႃႈ တိုၵ်ႉၵႂႃႇလႆႈယူႇ မိူဝ်ႈၼႆႉၵေႃႈ တိုၵ်ႉ မေးသေ ၶိုၼ်းၵႂႃႇလႆႈၶိုၼ်းယူႇၶႃႈၼေႃႈ။ လိူဝ်သေၼၼ်ႉယဝ်ႉၼႆ မႃးႁဵတ်းၼၼ်ၼႃႇ ပူႇတိၼ်ႇၼႆႉ ၶႅၼ်းၸဵပ်းၸႂ်ထႅင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈဝႃးၶႃႈၼေႃႈ မိူဝ်ႈၶမ်ႈဝႃးတင်းၶိုၼ်းၶႃႈၼႆႉၼႃႇ ၶမ်ႈဝႃးတင်းၶိုၼ်း မိူဝ်ႈၼႆႉတင်းဝၼ်းၼႃႇ ရတ်ႉသျႃးၼႆႉ ဢဝ်ၶီႇပၼႃးဝုတ်ႉမႃးၼႆႉ လၢႆပၢၵ်ႇလုၵ်ႈၶႃႈၼႃႇ ပွႆႇပၼ်မိူင်းယူႇၶရဵၼ်းၼႆႉ ႁႂ်ႈမိူင်းလူင်လၢႆလၢႆၶႃႈ ႁႂ်ႈၵုင်းၶဵပ်ႈၼႃႇ ၵုင်းၶဵပ်ႈမိူင်းလူင်ၶွင်ယူႇၶရဵၼ်း ယဝ်ႉၵေႃႈ ဢဝ်တရူၼ်း ဘီႇသိပ်း တရူၼ်းတႃႇတေပွႆႇမၢၵ်ႇၶႃႈၼေႃႈ ပွႆႇသႂ်ႇၼႂ်းမိူင်းယူႇၶရဵၼ်းၼႃႇ ယူႇၶရဵၼ်းၼႆႉ ဢၼ်တၢႆၵေႃႈတၢႆၼမ် မၢတ်ႇၸဵပ်းတႄႉ 80 ပၢႆၼႆၶႃႈၼေႃႈ။ ၶဝ်ဝႃႈ မိူဝ်ႈၵၢင်ဝၼ်းၼႆႉတႄႉဝႃႈ မွၵ်ႈ 80 ပၢႆဢႃႈ မၢတ်ႇၸဵပ်းၶႃႈၼေႃႈ။ ဢၼ်မၢတ်ႇၸဵပ်းဢၼ်တၢႆတႄႉၵေႃႈ လၢႆၵေႃႉတႄႉ ပႆႇႁူႉၶႃႈၼေႃႈ။ တီႈၼၼ်ႈၼႆႉၵေႃႈ ပွင်ႇဝႃႈ ပဵၼ်ပၢင်တိုၵ်းဢၼ်ယႂ်ႇ ယိူဝ်းရမၼ်းၼၼ်ႉၶႃႈၼႃႇၼေႃႈ၊ ၵျႃႇမၼီႇဢႃႈၼေႃႈ၊ ပိူၼ်ႈမိူင်းႁဝ်းတေႁွင်ႉဝႃႈ ၵျႃႇမၼီႇၶႃႈၼေႃႈ၊ ယိူဝ်းရမၼ်းၼၼ်ႉၶႃႈၼႃႇ။ ယိူဝ်းရမၼ်းၼၼ်ႉၶႃႈဝႃႈ တေသိုပ်ႇပၼ်ယူႇၶရဵၼ်း ၸႂ်ႉၶီႇပၼႃးဝုတ်ႉ ဢၼ်မၼ်းယိုဝ်းလႆႈ 1000 လၵ်းၼေႃႈ၊ 1000 လၵ်းၵေႃႈ လႆႈဝႃႈၵႆတႄႉတႄႉဢႃႈ။ တၢင်းၵႂႃႇတၢင်းမႃးၵေႃႈ တၢင်းႁဝ်းၵႂႃႇၵုင်းထဵပ်ႈ ၶိုၼ်းပွၵ်ႈမႃးၵဵင်းမႆႇၼေႃႈ၊ လုၵ်ႉၵဵင်းမႆႇၵႂႃႇၵုင်းထဵပ်ႈ လုၵ်ႉၵုင်းထဵပ်ႈမႃးၵဵင်းမႆႇ တၢင်းၵႆမွၵ်ႈၵႃႈၼၼ်ႉၼေႃႈ၊ ပေႃးမွၵ်ႈ 1000 လၵ်းၵေႃႈၼေႃႈ။ ပေႃးၶီႇၵႃးၵေႃႈ 8 2 8 16 ၼေႃႈ၊ 16 ၸူဝ်ႈမူင်းၼႃႇ၊ ၵေႃႈၶီႇၵႃးတၢင်းၵႆမၼ်းၵေႃႈ ႁဝ်းဝႃႈၼေႃႈ။ ၵေႃႈမႃးႁဵတ်းၼၼ်ၼႃႇ ၼႆ ယိူဝ်းရမၼ်းၼႆႉ ပိုတ်ႇၽႆးၶဵဝ်ၼႃႇ၊ ပေႃးဝႃႈႁိုဝ်ၵေႃႈယဝ်ႉ ရတ်ႉသျႃးၼႆႉ မၼ်းယွမ်းၵိုတ်းဢဝ်ၼႆ ၼင်ႇတီႈဢၼ်ႁႅင်းယူႇၶရဵၼ်းႁဵတ်းလႆႈၼႃႇ ၶိူင်ႈလၢၵ်ႈၼၢၵ်ႈဢၼ်မီးယူႇၼႂ်းမိူင်းယူႇၶရဵၼ်းၼၼ်ႉ ဢဝ်ၸႂ်ႉတိုဝ်းယိုဝ်းၶဝ်ႈၼႂ်းမိူင်းရတ်ႉသျႃးလႆႈၼႆ။ ဢၼ်ၼၼ်ႉပဵၼ်ယိူဝ်းရမၼ်းၼေႃႈ၊ ၽူႈၼမ်းယိူဝ်းရမၼ်းၶဝ် လိူဝ်သေပိုတ်ႇၽႆးၶဵဝ်ပၼ်ႁႂ်ႈ ယူႇၶရဵၼ်းၶဝ်ယိုဝ်းလႆႈၼႂ်းမိူင်းရတ်ႉသျႃးၵမ်းသိုဝ်ႈယဝ်ႉၼၼ်ႉၼႆ မၼ်းယင်းႁွင်ႉသိုၵ်း ၵဵပ်းသိုၵ်းတႃႇ 50,000 ၵေႃႉၼႃႇ၊ ၵဵပ်းသိုၵ်းတႃႇ 50,000 ၵေႃႉ တႃႇတေမႃးၽွၼ်ႉသွၼ်ၵၢၼ်သိုၵ်းမႂ်ႇ။ သင်ဝႃႈပီၼႃႈမႃး သင်ဝႃႈရတ်ႉသျႃးၼႆႉ ပႆႇယွမ်းၵိုတ်းပၢင်တိုၵ်း ၵေႃႈၸၢင်ႈတေၸႂ်ႉႁႅင်းသိုၵ်းၼႆဝႃႈ။ ဢၼ်ၼႆႉပဵၼ်ယိူဝ်းရမၼ်းၶဝ်ပိုၼ်ၽၢဝ်ႇဝႆႉၸိူင်ႉၼၼ်။ ၵမ်းၼႆႉ မိူၼ်ၸိူင်ႉၼင်ႇ ဢင်းၵိတ်ႉၵေႃႈ သမ်ႉႁပ်ႉပၢၵ်ႇတီႈယူႇၶရဵၼ်းဝႃႈ ၼပ်ႉတႄႇၼႆႉၵႂႃႇ တေႃႇထိုင်လိူၼ် 5 ပီၼႃႈၼေႃႈ၊ ၶၢဝ်းသွၼ်းၼမ်ႉပီၼႃႈၼၼ်ႉၶႃႈၼေႃႈ။ တရူၼ်းၼႆႉ တေထိုင်ၼႂ်းမိုဝ်းယူႇၶရဵၼ်းၶဝ် 100,000 လမ်းၼေႃႈ။ ယဝ်ႉၵေႃႈ ၶီႇပၼႃးဝုတ်ႉ ဢၼ်တီႈဢင်းၵိတ်ႉၶဝ်ပၼ်မႃး မိူဝ်ႈဢွၼ်တၢင်းၵေႃႈလီ ဢၼ်တေသိုပ်ႇပၼ်မႃးထႅင်ႈၸိူဝ်းၼၼ်ႉ ယိုဝ်းသႂ်ႇၼႂ်းမိူင်းရတ်ႉသျႃးလႆႈ ၼႆဝႃႈၼႃႇ။ ၼၼ်ႉၵေႃႈ ပိုတ်ႇၽႆးၶဵဝ်မၼ်းထႅင်ႈ။ ၵမ်းၼႆႉ ၾရင်ႇသဵတ်ႈၵေႃႈ မိူၼ်ၵၼ်ၼႃႇ။ ၾရင်ႇသဵတ်ႈ မိူၼ်ၸိူင်ႉၼင်ႇ မႃးၶရူင်းၼႆႉၵေႃႈဝႃႈ ၽွမ်ႉပိုတ်ႇၽႆးၶဵဝ်ပၼ် ၶိူင်ႈလၢၵ်ႈၼၢၵ်ႈ ဢၼ်ပၼ်ၵႂႃႇတီႈယူႇၶရဵၼ်း ဢၼ်မီးဝႆႉယူႇယၢမ်းလဵဝ်ၵေႃႈလီ ဢၼ်တိုၵ်ႉတေသိုပ်ႇၵေႃႈ တိုၵ်ႉတေသိုပ်ႇပၼ်ၵႂႃႇထႅင်ႈ ဝႃႈတေပဵၼ်ၶိူင်ႈမိၼ်ၸိူဝ်းၼႆႉ တိုၵ်ႉၵိုတ်းထႅင်ႈတင်းၼမ် တေသိုပ်ႇပၼ်ယူႇၶရဵၼ်း။ ၸိူင်ႉၵေႃႈ တိုၼ်းတေဢမ်ႇပၼ်ႁႂ်ႈယူႇၶရဵၼ်းၼႆႉ လႆႈတေႃႇသူႈႁင်းၵူၺ်းၵေႃႉလဵဝ်ၼႆ။ ဢၼ်ၼႆႉ ပိၼ်ႇတိတ်ႉၶဝ်ၵေႃႈ ၽွမ်ႉတႃႇတေၸွႆႈၶႃႈၼေႃႈ။ ပိၼ်ႇတိတ်ႉၼႆႉ ထႆးၶဝ်တေႁွင်ႉဝႃႈ ၾရင်ႇသဵတ်ႈၼေႃႈ၊ တႆးႁဝ်းၵေႃႈ တေႁွင်ႉၸွမ်းမၢၼ်ႈၵေႃႈ တေမီးႁွင်ႉဝႃႈ ပိၼ်ႇတိတ်ႉၶႃႈၼေႃႈ။ ႁဝ်းၶႃႈယူႇမိူင်းထႆးၵေႃႈ တေႁွင်ႉၸွမ်းထႆးၼႆႉ မၼ်းငၢႆႈသူပ်းႁဝ်းဢိတ်းၶႃႈၼေႃႈ။ ၾရင်ႇသဵတ်ႈၼၼ်ႉၼေႃႈ။ ၶဝ်ၼႆႉၵေႃႈ ၽွမ်ႉတႃႇတေၸွႆႈၼႃႇ။ မိူၼ်ၸိူင်ႉၼင်ႇ ၾရင်ႇသဵတ်ႈၼႆႉ မၼ်းယင်းလၢတ်ႈဝႃႈ တေဢဝ်ၼိဝ်းၶလီးယႃးၼႆႉ ပၼ်ယူႇၶရဵၼ်းၵွၼ်ႇၼႃႇ ၼႂ်းတၢင်းပၢႆးဝူၼ်ႉမၼ်းၼႃႇ။ ပေႃးဝႃႈ ရတ်ႉသျႃးၸႂ်ႉၼိဝ်းၶလီးယႃးၵေႃႈ ၵေႃႈဝႃႈ ၾရင်ႇသဵတ်ႈၼႆႉ ၽွမ်ႉဢဝ်ၼိဝ်းၶလီးယႃးၼႆႉ ၵႂႃႇတင်ႈပၼ်ၼႂ်းမိူင်းယူႇၶရဵၼ်း ႁႂ်ႈၶိုၼ်းတွပ်ႇရတ်ႉသျႃး။ ၵမ်းၼႆႉ ရတ်ႉသျႃးၵေႃႈဝႃႈ ပေႃးပဵၼ်ၸိူင်ႉၼၼ်လႆႈ မိူၼ်တင်းၼႃႇတူဝ်ႈလႄႈ ႁဝ်းၼႆႉ မၢင်ၵၼ်ၼေႃႈ။ ရတ်ႉသျႃးၵေႃႈ ၸီႉသင်ႇ ၶီႇပၼႃးဝုတ်ႉမၼ်း ဢၼ်ယႂ်ႇယႂ်ႇ ယိုဝ်းလႆႈၵႆ ၶၢမ်ႈထဝီပ်ႉၼၼ်ႉၶႃႈၼေႃႈ။ မၼ်းမၢႆထိုင်ဝႃႈ ၶၢမ်ႈပၢင်ႇလၢႆႇၼိုင်ႈ ယဝ်ႉပၢင်ႇလၢႆႇၼိုင်ႈ ၶၢမ်ႈမိူင်းၼိုင်ႈ ယဝ်ႉမိူင်းၼိုင်ႈ ႁွင်ႉဝႃႈ ၶၢမ်ႈထဝီပ်ႉၶႃႈၼေႃႈ။ ၶၢမ်ႈၵႂႃႇတၢင်းၾင်ႇၼၼ်ႉၼေႃႈ ႁဝ်းဝႃႈၼေႃႈ။ ၼၼ်ႉၵေႃႈ ရတ်ႉသျႃးၵေႃႈ ႁၢင်ႈႁႅၼ်းဝၢႆႇၵႂႃႇၼႃႇ ဝၢႆႇၵႂႃႇၸူးမိူင်းဢင်းၵိတ်ႉ ဝၢႆႇၵႂႃႇၸူးမိူင်းယိူဝ်းရမၼ်း ဝၢႆႇၵႂႃႇၸူးၾရင်ႇသဵတ်ႈၶႃႈ။ မၼ်းႁၢင်ႈႁႅၼ်းဝႆႉၵေႃႈၼႃႇ။ သင်ဝႃႈပဵၼ်ၸိူင်ႉၼၼ်မႃးတႄႉတႄႉၼႃႇ ဢၼ်ၾရင်ႇသဵတ်ႈၶဝ်ဝႃႈၵေႃႈလီ ယိူဝ်းရမၼ်းၶဝ်ဝႃႈၵေႃႈလီ ဢင်းၵိတ်ႉၶဝ်ဝႃႈၵေႃႈလီ မၼ်းတေယိုဝ်းသႂ်ႇၶဝ်ၸိူဝ်းၼႆႉၼႆဝႃႈ ဝၢႆႇပၢၵ်ႇၵႂႃႇၸိူဝ်းၼၼ်ႉ ဝႃႈဝၢႆႇပၢၵ်ႇ ဝၢႆႇမၢၵ်ႇၵႂႃႇၸူးၶဝ်မိူင်းၶဝ်။ ၵမ်းၼႆႉႁမ်ႉ ၸီႉသင်ႇဝႆႉ ဢၼ်ၵုမ်းထိင်းၼိဝ်းၶလီးယႃးၵူႈတီႈတီႈၼေႃႈ ဢၼ်ၼႆႉ ရတ်ႉသျႃးၸီႉသင်ႇ ဝၢႆးသေလႆႈငိၼ်းၵႂၢမ်း ဝၢႆးသေလႆႈငိၼ်းၾရင်ႇသဵတ်ႈၶဝ် ယိူဝ်းရမၼ်းၶဝ် ဢင်းၵိတ်ႉၶဝ် ပၼ်တၢင်းၸွႆႈထႅမ်ယူႇၶရဵၼ်းၼၼ်ႉၶႃႈၼေႃႈ။ ရတ်ႉသျႃးၵေႃႈ ၶိုၼ်းတွပ်ႇၶိုၼ်းၼႃႇ။ ရတ်ႉသျႃးၵေႃႈ သမ်ႉဝႃႈ ပေႃးၼၼ်ၵေႃႈ ႁဝ်းၵေႃႈ ႁၢင်ႈႁႅၼ်းဝႆႉၼေႃႈ ၸဵတ်ႉလဝ်းဝႆႉလီလီ ႁဝ်းဝႃႈ ၼိဝ်းၶလီးယႃးၶဝ်ၼၼ်ႉၼႃႇ ဢၼ်ၼႆႉ ၶႃႈသႂ်ႇဝႆႉငဝ်ႈဝႃႈ ၸဵတ်ႉလဝ်းၼႃႇ ႁၢင်ႈႁႅၼ်းႁႂ်ႈၽွမ်ႉ ပွႆႇလႆႈတႃႇသေႇၼေႃႈ ႁၢင်ႈႁႅၼ်းဝႆႉတဵမ်ၽွမ်ႉၼႆၶႃႈၼေႃႈ။ ပေႃးဝႃႈၶဝ်ၸိူဝ်းၼႆႉ သူင်ႇၶဝ်ႈမႃးၵေႃႈ ႁဝ်းၵေႃႈလူဝ်ႇတဵၵ်းၶူဝ်းလူင်လႄႈၼႃႇ ၼၼ်ႉၵေႃႈ ဝၢႆႇၵႂႃႇၸူးၾရင်ႇသဵတ်ႈၶဝ်ၵေႃႈ ဝၢႆႇၵႂႃႇၸူးယိူဝ်းရမၼ်း ဝၢႆႇၵႂႃႇၸူးဢင်းၵိတ်ႉၶႃႈၼႃႇ။ ဢၼ်ၼၼ်ႉၵေႃႈ ႁၢင်ႈႁႅၼ်းပႂ်ႉၶႃႈ။ ဢမေႇရိၵၼ်ႇတႄႉ မၼ်းႁဵတ်းၵူၼ်းတူၺ်းပွႆးၵႂႃႇမူတ်းလႄႈၼႃႇ။ ဢမေႇရိၵၼ်ႇၼႆႉ ၽၢႆႇပူႇတိၼ်ႇၵေႃႈ မၼ်းဢုပ်ႇ၊ ၽၢႆႇၸႄႇလႅၼ်ႇသၵီႇၵေႃႈ မၼ်းဢုပ်ႇ၊ ၽၢႆႇၾရင်ႇသဵတ်ႈ ယိူဝ်းရမၼ်း ဢင်းၵိတ်ႉ မၼ်းၵေႃႈဢုပ်ႇမူတ်းဢႃႈ။ ၵူၺ်းၵႃႈ မၼ်းဢမ်ႇၶဝ်ႈၸွႆႈၽၢႆႇလႂ်ၼႃႇ။ မၼ်းဝႃႈ မိူဝ်ႈၸွႆႈၵေႃႈ ၶဝ်ႈၸွႆႈမႃးတဵမ်တီႈဢႃႈၼႃႇ။ မိူဝ်ႈတၢင်းၼႆႉ ဢၼ်ၸွႆႈယူႇၶရဵၼ်းလိူဝ်ပိူၼ်ႈ မၢႆၼိုင်ႈၼႆႉ ပဵၼ်ဢမေႇရိၵၼ်ႇၶႃႈၼေႃႈ။ မိူဝ်ႈပၢၼ်ၸူဝ်ႇပၢႆႇတဵၼ်ႇၶႃႈၼေႃႈ၊ ပရထႃးၼႃးထိပေႃးတီး ၸူဝ်ႇပၢႆႇတဵၼ်ႇၶႃႈၼႃႇ။ ဢမေႇရိၵၼ်ႇၼႆႉ ၸွႆႈမႃးၼမ်ၼႃႇဢႃႈ။ ဢၼ်ပဵၼ်ယူႇၶရဵၼ်းၶဝ် လႆႈလၢတ်ႈဝႃႈ ဢမေႇရိၵၼ်ႇၶဝ်ၸွႆႈမႃး 200,000 လၢၼ်ႉတေႃႇလႃႇၼေႃႈ၊ လၢၼ်ႉပွင်ႇမၼ်းၼႆႉ 200,000 လၢၼ်ႉတေႃႇလႃႇ။ ၵူၺ်းၵႃႈ ထိုင်မႃးပၢၼ်တေႃးၼႄႇထရမ်ႉၶိုၼ်ႈမႃးၼႆႉ မၼ်းလၢတ်ႈဝႃႈ ၶဝ်ၸွႆႈၵႂႃႇ 500,000 လၢၼ်ႉၼေႃႈၼႃႇ။ မၼ်းဝႃႈ ငိုၼ်း 500,000 လၢၼ်ႉၼႆႉ ပေႃးသူဢမ်ႇမီးၸၢႆႇၵေႃႈ ၶဝ်တေမိူဝ်းဢဝ်ၶူဝ်းၶွင်ၼမ်ႉလိၼ် ႁဵၼ်းၽႃႇမိူင်းသူ ဢၼ်ႁွင်ႉဝႃႈ ရႄႇထၢတ်ႈႁႃယၢၵ်ႈၶႃႈၼေႃႈ၊ ၶူဝ်းၶွင်တႂ်ႈလိၼ် ဢၼ်ႁႃယၢပ်ႇၼၼ်ႉၼႃႇ တီႈဢမေႇရိၵၼ်ႇတေမႃးဢဝ်။ ၵူၺ်းၵႃႈ ၵၢၼ်ဝႃႈ ဢမေႇရိၵၼ်ႇတေမႃးဢဝ်ၼၼ်ႉ ယူႇၶရဵၼ်းတေလႆႈလူင်းလၢႆးမိုဝ်းပၼ်ၼႃႇ။ 50 ပုၼ်ႈၼႆႉ တေဢဝ်မိူဝ်းပူၵ်းပွင်မိူင်းဢမေႇရိၵၼ်ႇ၊ 50 ပုၼ်ႈၼႆႉ ဢဝ်ပူၵ်းပွင်မိူင်းယူႇၶရဵၼ်း ၼႆၶႃႈဝႃႈၼႃႇ။ ပွင်ႇဝႃႈ မႅင်ႇၵၼ်ၵေႃႉ 50 ပေႃးမီးႁူပ်ႉ မီးပၢၵ်ႇၵေႃႈ မႅင်ႇၵေႃႉ 50 ၼႃႇ။ ဢမေႇရိၵၼ်ႇၼႆႉ ယူႇၶရဵၼ်းဢဝ်လူင်းလၢႆးမိုဝ်းပၼ်ၼေႃႈ ၼႂ်းမိူဝ်ႈလဵဝ်ၼႆႉၼႃႇ၊ ယူႇၶရဵၼ်းလူင်းလၢႆးမိုဝ်းပၼ်ၼေႃႈ။ ၵူၺ်းၵႃႈဝႃႈ ဢမေႇရိၵၼ်ႇၼႆႉ ပႆႇမႃး လူင်းလႆႈလူင်းတူၵ်းလူင်းၵၼ်ၵႂႃႇ။ ၵမ်းၼႆႉ ႁဝ်းမႃးႁဵတ်းဢၼ်ၼႆႉလႄႈ ပေႃးထိုင်မႃး လွင်ႈတင်းသွင်ၽၢႆႇဝႃႈတီႈ မိူၼ်ၸိူင်ႉၼင်ႇ ယူးရူပ်ႉၵေႃႈလီ ဢမေႇရိၵၼ်ႇၵေႃႈလီ တေႃးၼႄႇထရမ်ႉၼႆႉ ပဵၼ်ၶဵဝ်ပၼ်ၼၼ်ႉၶႃႈၼေႃႈ။ သူဢုပ်ႇၵၼ်လႆႈၸိူင်ႉၼၼ်ၸိူင်ႉၼႆၼႆၵေႃႈ ငူပ်ႉငီႉတင်းသွင်ၽၢႆႇၼႆၵေႃႈ တေႃးၼႄႇထရမ်ႉၼႆႉ ၵမ်းၼႆႉ မၼ်းပဵၼ်ၵၢၼ်ၼႃႇ။ ပေႃးမႃးဢုပ်ႇၸႄႇလႅၼ်ႇသၵီႇ ၸႄႇလႅၼ်ႇသၵီႇၵေႃႈဝႃႈ ပေႃးရတ်ႉသျႃးၵိုတ်းၵေႃႈ ႁဝ်းၵိုတ်းဢဝ်ၼႆ ယူႇၶရဵၼ်းၼႆႉ မၼ်းယွမ်းထွမ်ႇၵူႈမဵဝ်း။ ပိူၼ်ႈထွမ်ႇၸႂ်ၶႃႈလႄႈၼေႃႈ ၶိူင်ႈၼၵ်းၼၵ်းမႃးတၢင်းပုၼ်ႉၼႆႉၼႃႇ ၼႃႇ။ မိူဝ်ႈတၢင်းၼႆႉ ပဵၼ်ဢမေႇရိၵၢၼ်ႇၼႆႉ ပဵၼ်မၢႆၼိုင်ႈၼႆႉ ၸွႆႈထႅမ်ယူႇၶရဵၼ်းဝႆႉ ၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉတႄႉ ဢၼ်ပဵၼ်မၢႆၼိုင်ႈသေ ၸွႆႈထႅမ်ယူႇၶရဵၼ်းဝႆႉၼၼ်ႉတႄႉၵေႃႈ ပဵၼ်ၵျႃႇမၼီႇ ၵျႃႇရမၼ်းၼေႃႈ ဢၼ်ယႂ်ႇလိူဝ်ပိူၼ်ႈၼႂ်းယူးရူပ်ႉ ၼႃႇ ဢၼ်မီးႁႅင်းလိူဝ်ပိူၼ်ႈၼႂ်းယူးရူပ်ႉ မၼ်းပဵၼ်ၾရင်ႇသဵတ်ႈ ဢၼ်ၸႂ်ႈတႄႉ။ ၵူၺ်းၵႃႈ ၵျႃႇရမၼ်းၼႆႉ ပဵၼ်မီးႁႅင်းငိုၼ်း ၼေႃႈ ၵျႃႇရမၼ်းၼႆႉ ပဵၼ်မီးမိူင်းတီႈမီးႁႅင်းငိုၼ်း ၼႃႇ ႁႅင်းၶိူင်ႈၵွင်ႈၵၢင်ႇၵေႃႈၼမ်ၵူၺ်းၵေႃႈ ၵေႃႈမီးၶဝ်သၢမ်ၵေႃႉၼႃႇ မိူၼ်ၸိူင်ႉၼင်ႇ ဢင်းၵိတ်ႉ ၾရင်ႇသဵတ်ႈ ပိၼ်ႇတိတ်ႉၼႃႇ ပိၼ်ႇတိတ်ႉၼႆႉၶႃႈ မၢႆထိုင်ၾရင်ႇသဵတ်ႈၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တႄႉဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ တင်းၵူႈၽၢႆႇၽၢႆႇ မၼ်းမီးလီၼႃႇ မိူဝ်ႈလဵဝ်ၼႆႉ တူဝ်ႇၼူဝ်ႇထရမ်ႉ လႆႈဝႃႈ ထိုင်ၶၢဝ်းယၢမ်း ႁဝ်းၵွတ်ႇၵႆႇတူၺ်းသူ ႁဝ်းတေပူၵ်းပွင်မိူင်းႁဝ်းၵွၼ်ႇ ႁဝ်းၸွႆႈမိူင်းပိူၼ်ႈၵေႃႈၼမ်ၼႃႇ ႁဝ်းၸွႆႈတူၺ်းပိူၼ်ႈၵေႃႈၼမ်ၼႃႇ ႁဝ်းတေလႆႈၶိုၼ်းမႃးတူၺ်းမိူင်းႁဝ်းၼႆႉ မိူဝ်ႈလဵဝ်ၼႆႉ မိူင်းဢမေႇရိၵႃႇၼႆႉ မီးၵူၼ်းတူၵ်းၵၢၼ်တူၵ်းငၢၼ်း ပေႃးမီးၵၢၼ်ၸႂ်ႉၸၢႆႇၵေႃႈ သုင်ၵူႈၸိူဝ်ႉၵူႈလွင်ႈ ပဵၼ်တၢင်းယၢပ်ႇဢႃႈၼေႃႈ။ မိူင်းဢမေႇရိၵႃႇ ထၢင်ႇပဵၼ်ၸိူင်ႉၼၼ် တႄႉဝႃႈ တူဝ်ႇၼူဝ်ႇထရမ်ႉၼႆႉ တေမႃးတူၺ်းမိူင်းမၼ်းၵွၼ်ႇ မိူင်းသူၸိူဝ်းၼၼ်ႉတႄႉ ဢၼ်မိူဝ်ႈႁဝ်းၶတ်းၸႂ်ၸွႆႈမၼ်း ငုပ်ႉငီႉမၼ်းၵေႃႈ သူဢမ်ႇႁဵတ်းၸွမ်း ဢၼ်ႁဝ်းၸွႆႈသူမႃးၵေႃႈ ၸွႆႈမႃးတင်းၼမ်ယဝ်ႉၼႆ တေႁဵတ်းၵူၼ်းတူၺ်းပွႆးၵူၺ်းၵွၼ်ႇၼႆၶႃႈဝႃႈ တူဝ်ႇၼူဝ်ႇထရမ်ႉတႄႉ။ ဢၼ်ၼၼ်ႉ ႁဝ်းတေလႆႈတူၺ်းဝႃႈ တူဝ်ႇၼူဝ်ႇထရမ်ႉ မႃးၶဵင်ႇတႃႉမူတ်းလႄႈ မၼ်းတေၶဵင်ႇတႃႉတေႃႇၶႄႇၼေႃႈ တေၶဵင်ႇတႃႉတေႃႇၶႄႇ။ ၵူၺ်းၵႃႈဝႃႈ လွင်ႈယူႇၶရဵၼ်း ရတ်ႉသျႃးၼၼ်ႉ လႆႈပႆပၼ်ႁႂ်ႈၶဝ်သၢမ်ၵေႃႉ ၸတ်းၵၢၼ်မၼ်းၼႆ မၢႆထိုင်ဝႃႈ ၽူႈၼမ်းယူးရူပ်ႉၶဝ်ၼၼ်ႉၶႃႈၼႃႇ။ ၽူႈၼမ်းယူးရူပ်ႉၼႆႉ မီးသၢမ်မိူင်းၵႅၼ်ႇၶႅင် မိူၼ်ၸိူင်ႉၶဝ်ဝႃႈ ဢင်းၵိတ်ႉ ၾရင်ႇသဵတ်ႈ ၵျႃႇရမၼ်းၶႃႈၼေႃႈ။ သၢမ်မိူင်းၼႆႉ ဢမေႇရိၵၢၼ်ႇ တေယုၵ်ႉပၼ်ပုၼ်ႈၽွၼ်းၶဝ်ၼႆၼႆႉ တေပႆတူၺ်းၵူၺ်းၵွၼ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၶွင်ႈၼႂ်းလွင်ႈၵၢၼ်တိုၵ်းပၢင်သိုၵ်းၼႃႇ မိူင်းယူႇၶရဵၼ်း လႄႈ ရတ်ႉသျႃးၼႆႉၵေႃႈ ပႆႇယဝ်ႉလႆႈၶႃႈၼေႃႈ။ ပေႃးတေၶႆႈၵႂႃႇၼႂ်းလွင်ႈၵၢၼ်မိူင်းၼႆႉ မၼ်းၵေႃႈယၢဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢီႇရၢၼ်းၼေႃႈ ဢီႇရၢၼ်းၶဝ် သႃႇဢူႇၶဝ် ဢီႇရၢၼ်းၶဝ် ဢိတ်ႇသရေးၶဝ် ယဝ်ႉၵေႃႈ ဢမေႇရိၵၢၼ်ႇၶဝ် ဢီႇရၢၼ်းၶဝ်ၼႃႇ ၼႆႉၵဵဝ်ႇၶွင်ႈၼႂ်းလွင်ႈၼိဝ်းၶလီးယႃးၶွင်ဢီႇရၢၼ်းၼေႃႈ။ ၸွင်ႇဝႃႈၸိူင်ႉၼႆတႄႉ မၼ်းၵေႃႈတေယၢဝ်းဢိတ်းၼိုင်ႈၶႃႈၼေႃႈ။ ဝႃႈတေၶႆႈၵႂႃႇၵေႃႈ မၼ်းတေယၢဝ်းၶၢဝ်းၵႂႃႇတေႁိုင်ၼႆ။ ပေႃးထိုင်တၢင်ႇဝၼ်းတၢင်ႇၶမ်ႈမႃး ႁဝ်းၶႃႈၸင်ႇၵွႆႈၶိုၼ်းထူပ်းၺႃးၵၼ်ထႅင်ႈၼႆ။ ၶမ်ႈၼႆႉတႄႉၵေႃႈ တေဢဝ်လွင်ႈတၢင်းယူႇၶရဵၼ်း လႄႈ ရတ်ႉသျႃး မိူင်းထႆး လႄႈ ၵမ်ႇပူးၶျႃး ၸိူဝ်းၼႆႉမႃး တေႃႇတႆႇၶႆႈၼႄၵၼ်သေ တေယွၼ်းၵိုတ်းလီတီႈၼႆႈ။ ယုမ်ႇယမ်ဝႃႈ ပီႈၼွင်ႉၶဝ် လၢႆၵေႃႉၵေႃႈ တေလႆႈၸႂ် လၢႆလၢႆၵေႃႉၵေႃႈ တေဢမ်ႇၵျိူၵ်ႈၼႃႈ ဢမ်ႇၵျိူၵ်ႈတႃ တေႁႃတၢင်းသႄႉတၢင်းၼႄၵေႃႈ တေမီးယူႇ။ ဢၼ်ၼၼ်ႉပဵၼ်သၽႃႇဝၵူၼ်းႁဝ်းၶႃႈ လုၵ်ႈၶူင်းၵၢင်ႁဝ်းၶႃႈၼႆႉ ႁႂ်ႈပေႃးၵျိူၵ်ႈမိူၼ်ၵၼ်မူတ်း ဢမ်ႇပဵၼ်လႆႈၼေႃႈ။ ပေႃးမီးၵူၼ်းလီၵေႃႈ တိုၼ်းတေမီးၵူၼ်းမိူၵ်ႈဢႃႈ၊ ပေႃးမီးၵူၼ်းမိူၵ်ႈၵေႃႈ ႁူႉၵႃႈတေမီးၵူၼ်းလီ။ ၵူၺ်းၵႃႈ ႁဝ်းတေဢဝ်လွင်ႈလီႁႃႉ ႁဝ်းတေဢဝ်လွင်ႈႁၢႆႉၼၼ်ႉတႄႉ ယူႇတီႈႁဝ်းၶႃႈလိူၵ်ႈဝႆႉ။ ၶႃႈယုမ်ႇယမ်ဝႃႈ ၵမ်ႈၼမ် တေလိူၵ်ႈသဵၼ်ႈတၢင်းလီ ႁင်းၽႂ်ႁင်းမၼ်း တႃႇၸၢတ်ႈပၢၼ်ၶိုၼ်ႈယႂ်ႇ တႃႇပူၵ်းပွင်တူင်ႇဝူင်းၵူၼ်းႁဝ်းၵေႃႈလီ တႃႇပူၵ်းပွင်ၸိူဝ်ႉၶိူဝ်းၵေႃႈလီ တႃႇပူၵ်းပွင်ဝၢၼ်ႈမိူင်းၵေႃႈလီၼႆ မၼ်းတေလိူၵ်ႈသဵၼ်ႈတၢင်းလီၵူၺ်းၼႆ ယုမ်ႇယမ်ၸိူင်ႉၼႆသေလႄႈ ၶမ်ႈၶိုၼ်းၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ ယွၼ်းႁႂ်ႈလပ်းပၼ်လီၵၼ် ၵူႈၵေႃႉၵူႈၸဝ်ႈသေၵမ်း။ ႁဵတ်းၵၢၼ်ၶိုၼ်ႈယႂ်ႇ မႂ်ႇသုင်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။